တူၵ်းလိုၼ်းၸူဝ်ႈၽႃႈမႅပ်ႈ လႅပ်ႈဢမ်ႇတၼ်းလႆႈၵိၼ် တူၵ်းလိုၼ်းဢမ်ႇလႆႈလွင်ႈ ပိူၼ်ႈယွင်ႈၵႂႃႇႁဝ်းႁၢမ်ႈ တူၵ်းလိုၼ်းဢိတ်းဢိတ်း ၽိတ်းငိုၼ်းလၢႆမိုၼ်ႇ တူၵ်းၵေႃႈမၢင်ႇ တမ်ႈဝၢင်ႇၵေႃႈတႅၵ်ႇ တူၵ်းၸႂ်တၢၼ်ႇၽႃႉသပ်းလင် ၵႂၢင်ႈၸႂ်မိူၼ်ပူပၢႆႈၼီႈ တူပ်းႁႂ်ႈလၢပ်ႇ တၢပ်ႇႁႂ်ႈၵူဝ် တဵၵ်းယေႇၶႅၼ်ႇၵွင်ႈ ယွင်ႈယေႇၶႅၼ်ႇၼႅမ် တဵၵ်းၼမ်ႉႁူမ်ႇတႃ ယႃႇဝႃႈၵႂၢမ်းၶတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးၸိူဝ်းၸႃႉ မီးမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄပၼ်ပႃး လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်သေၵမ်းၶႃႈဢေႃႈ။ ၼင်ႇႁိုဝ်တေလႆႈပဵၼ် ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁဵတ်းႁၢင်ႈသၢင်ႈပွင် တၢင်းၶုတ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈတေၸွႆႈ ႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈယုၵ်ႉယွင်ႈ ပိၼ်ႇလၢႆႈသၽႃႇဝ တၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈၼေႃႈ။ ႁူပ်ႉထူပ်းၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ယွၼ်းဢဝ်ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁႆႈတၢင်းတိုင် လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပဵၼ်သႅင်ၽႆး လေႃႇမုၼ်တူၼ်ႈၸႂ်ပၼ် ပဵၼ်ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ တႃဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေလႆႈယုမ်ႉယုမ်ႉယၢႆႈယၢႆႈ ဢမ်ႇလႆႈတႅၵ်ႇယၢႆႈပၢႆႈပႅတ်ႈၵၼ်သေလႄႈ ၼင်ႇႁိုဝ်ပီႈၼွင်ႉတႆး တေလႆႈယူႇၵၼ် ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ၽိင်ႈထုင်းပၢႆးမွၼ်း ယွပ်ႈယိုၼ်ႈယိုၼ်ႈ ယွၼ်းယိပ်းယိုၼ်ႈသူင်ႇပၼ် ပဵၼ်သႅင်ၽႆးထွင်ႇ ပိူင်းပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၸွမ်းၵၼ်ၵႂႃႇသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ် ၵပ်းသိုပ်ႇတွင်ႈထၢမ် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆးထွင်ပိူင်ပၼ် ၵၢမ်ႇၸတႃႇဝႃႇသၼႃႇ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ဢယေးယႂ်ႇၼႃႇ ၼႂ်းၸၢတ်ႈပၢၼ်ၵူၼ်း ၵၢၼ်ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၼႂ်းၸၢတ်ႈပၢၼ်ၵူၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ သေတႃႉၼႆၵေႃႈ ပေႃးႁဝ်းဢမ်ႇႁူႉၽႃႇသႃႇ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပေႃးႁဝ်းဢမ်ႇပွင်ႇၸႅင်ႈလႅင်း ၼႂ်းၵၢၼ်ၸႂ်ႉယဝ်ႉ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ လႆႈသိုပ်ႇသၢၼ်ဢဝ် ၵႂၢမ်းမိုၵ်း ၵႂၢမ်းလိူင်ႇ ၵႂၢမ်းၵိၼ်ႇ ၵႂၢမ်းလႃႇ ၵႂၢမ်းထႃႈ ၵႂၢမ်းပွင်ႇ ဢမ်ႇမေႃဢေႃႈ ဢမ်ႇမေႃၶႃႈ သူပ်းဢမ်ႇမေႃဢႃႈ ၼႃႈဢမ်ႇမေႃယုမ်ႉသေလႄႈ လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ဢမ်ႇမေႃဢုပ်ႇ ဢမ်ႇမေႃလၢတ်ႈ ဢမ်ႇမေႃတိူင်ႇ သူပ်းဢမ်ႇမေႃဢႃႈ ၼႃႈဢမ်ႇမေႃယုမ်ႉလႄႈ ပေႃးဢမ်ႇမေႃလိၵ်ႈမေႃလၢႆး ၽႃႇသႃႇတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇ လွင်ႈၽႃႇသႃႇတူဝ်တႅမ်ႈ တႃႇတီႈတေၵပ်းသိုပ်ႇ လူတူၺ်းၽတ်းႁေႃး လွင်ႈလႂ်သေတႃႉၼႆၵေႃႈ တေၵိၼ်ၶဝ်ႈၵိၼ်ၼမ်ႉ တေႁဵတ်းၶဝ်ႈႁဵတ်းၽၵ်း တေၵိၼ်ယႃႈယႃ လူလွမ်လုမ်းလႃး တေၵႂႃႇတႃႇပႆတၢင်း တေလူင်းဢလၢင်းလွင်ႈလႂ် ပေႃးႁဝ်းဢမ်ႇမီးၽႃႇသႃႇ ဢမ်ႇႁူႉၽႃႇသႃႇတူဝ်တႅမ်ႈ တႃႇဝုၼ်ႇပုၼ်ႈၽွၼ်းႁဝ်း တေတၢင်းလႅတ်းႁဝ်း တေၶိုတ်းပိူၼ်ႈ မၼ်းၵေႃႈယၢပ်ႇၼႃႇ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ ဢမ်ႇဝႃႈတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၼင်ႇႁိုဝ်ပီႈၼွင်ႉတႆး တေမေႃဢုပ်ႇမေႃလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉ တေမေႃဢုပ်ႇလၢတ်ႈတေႃႇၵၼ် ၵူၼ်းၼႂ်းႁိူၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ ၽူႈယႂ်ႇၵူၼ်းလူင် တႃႇတီႈတေၵပ်းသိုပ်ႇတေႃႇ တၢင်ႇဝၢၼ်ႈတၢင်ႇမိူင်း ၽူႈယႂ်ႇၵူၼ်းလူင် တႃႇတီႈတေပဵၼ်သႅင်ၾႆးထွင်ပိူင်းပၼ် လုၵ်ႈလၢင်းလုၵ်ႈလၢၼ် ၵေႃႉတီႈပဵၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈယူႇပႃႈတႂ်ႈႁူမ်ႈငဝ်း ၽူႈယႂ်ႇၵူၼ်းလူင် တီႈမီးတၢင်းမဵတ်ႉတႃႇတြႃး ၼႆႉ ႁဝ်းၶႃႈထိုင်ၵျူဝ်းၸႃး ၶတ်းၸႂ်ယူႇတႃႇ ဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး လႆႈမီးသႅင်ၾႆးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မိူဝ်ႈၵႆႈၵေႃႈ လွမ်မုၼ်တူၼ်ၸႂ်ပၼ်ၵေႃႈ ပဵၼ်ၸၢတ်ႈသႅင်တႆး ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇဢေႃႈ။ ဝၼ်းတိတ်ႉ တီႈ 23 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ၽႂ်ၸပ်းတဵၼ်းတႆး ၶႅၼ်းတေႃႈ ႁႂ်ႈလႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉ တီႈဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်ဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီဢမ်ႇလႄႈ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွင်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ မိူဝ်ႈၼႆႉ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ပဵၼ်ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇ။ ၵူၺ်းၼႃႇဝႃႈ ဢဝ်ၵႆႇတၢႆလဵင်ႉၸဝ်ႈတီႈလဵင်ႉၽီ လႆႈၵိၼ်ၶႃႈ။ မိူဝ်ႈၼႆႉ လွင်ႈၸႃႉၸိူဝ်းၼႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉ ႁဵတ်းႁၢင်ႈသၢင်ႈၽွင် တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ ၵွပ်ႈပိူဝ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၼႆလႄႈ ႁူပ်ႉထူပ်းၺႃးဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼၢင်းၽႃႉ 19 ၸိုဝ်ႈဝႃႈ ထလိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈႁိမ် ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈႁိမ်ၵႂႃႇ ၶႅမ်ႉလီၼႃႇ။ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇသီႇသူပ်းပႃး မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ ဢၢင်းၵႃႇထႃႇပုၵ်ႈဢၼ်ၼႆႉ မီးတၢင်းတူဝ်တႅမ်ႈ မီးတၢင်းတူဝ်ၵျုၵ်ႈတူဝ်မုၼ်းၶႃႈ။ လႆႈၵူဝ်းၵႂၢႆႇ လႆႈၼပ်ႉယမ် ဝိၼ်ႇဝၢႆႇၵႂႃႇတၢင်းလႂ်ယဝ်ႉၼႆၵေႃႈ တေႁဵတ်းႁႂ်ႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵူၼ်းၽၢၼ် ၵူၼ်းမီးၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလေႃးၵုတ်ႉတရႃႉ ယူႇၼႂ်းလေႃးၵီႇယႃႉ ပဵၼ်ၽွၼ်းလီၽွၼ်းၸႃႉ သဵတ်ႈၸႃႇမဵတ်ႉတႃႇတြႃး။ တၢင်းတီႈၵျိူၵ်ႈၵၼ် တၢင်းတီႈႁၵ်ႉပႅင်းတေႃႇၵၼ် တေယဵၼ်းပဵၼ်တၢင်းမဵတ်ႉတႃႇ တၢင်းမဵတ်ႉတႃႇယူႇလူၺ်ႈၵၼ်။ ၵေႃႈပွင်ႇဝႃႈ ယူႇၵႂႃႇၵိၼ်ၵႂႃႇ ဢမ်ႇလႆႈထုပ်ႉပေႃႉႁႅမ်ငႅၼ်း ဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇတဵမ်လူၺ်ႈ မဵတ်ႉတႃႇတြႃး ၵျိူဝ်းၸႃးႁႃမႃးလႆႈ တၢင်းမႆႈၵေႃႈဢမ်ႇမီး တၢင်းၶီၵေႃႈယၢၼ် တၢင်းၽၢၼ်ၵေႃႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈၶွႆႈ ၸွႆႈႁႂ်ႈၵူၼ်းလႄႈၵူၼ်းၼင်ႇၵၼ် ယူႇလူၺ်ႈၵၼ်လႆႈ ဢမ်ႇသီႇၵေႇသေႇၼေႇယႃႇ တဝ်ႇၵဝ်းတေႃႇၵၼ်။ မိူဝ်ႈၼႆႉပဵၼ်ထလိတ်ႉထေႃးယၢမ်း မိူၼ်ၼင်ႇသိူဝ်လႄႈဝူဝ်းၼႆႉ ပဵၼ်ယၢၼ်ႇသူႇၵၼ်မႃး လၢႆၸၢတ်ႈလၢႆပၢၼ် ဢၢင်ႈၵႃႇထႃႇပုၵ်ႈဢၼ်ၼႆႉ လႆႈၵူဝ်းၵႂႃႇယဝ်ႉ။ သိူဝ်ၼၼ်ႉ ၵျၢမ်းတၢၼ်ႇလႂ် မိူၵ်ႈတၢၼ်ႇလႂ်ၵေႃႈ တၢင်းမဵတ်ႉတႃႇတေႃႇဝူဝ်း ဢမ်ႇတီႉဢမ်ႇႁႅမ်ဢမ်ႇငႅၼ်း ဢမ်ႇလႆႈၵိၼ်ၼိူဝ်ႉဝူဝ်း ဝူဝ်းၵေႃႈလႆႈ တၢင်းလႆႈၵိၼ်ၼမ်ႉၼူမ်း ယဝ်ႉၵေႃႈ မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ။ မိူၼ်ၼင်ႇမႅဝ်းလႄႈၼူ ၼူလႄႈမႅဝ်း ပဵၼ်ယၢၼ်ႇသူႇၵၼ်မႃး ဢမ်ႇႁူႉလၢႆၸၢတ်ႈလၢႆပၢၼ်ယဝ်ႉ လုၵ်ႈလၢၼ်လႆႈၵူဝ်းၵႂၢႆး ၵွပ်ႈဢီႈသင် မႅဝ်းထိုင်မဵတ်ႉတႃႇႁႂ်ႈၼူလႆႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ ၵွပ်ႈပိူဝ်ႈဝႃႈ တၢင်းမႁႃႇမဵတ်ႉတႃႇယႂ်ႇလူင် တီႈမီးတေႃႇၵၼ်ၼၼ်ႉၼႆလႄႈ မိူၼ်ၼင်ႇၵူၼ်းလႄႈၵူၼ်းၼင်ႇၵၼ် တီႈလႆႈၵူဝ်းၵႂၢႆးယဝ်ႉ ၵႂႃႇတၢင်းလႂ်ပႆတၢင်းလႂ် မၼ်းမီးဢၢႆႁွမ်ႁၢင်ႈၽၢင် တၢင်းႁၢင်ႈလီ တၢင်းမဵတ်ႉတႃႇ ယူႇလူၺ်ႈၵၢမ်ႇၸတႃႇဝႃႇသၼႃႇ ၽူႈလႆႈၵူဝ်းၵႂၢႆး ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး လူတ်ႉလႃးၵႃးၶီႇႁဝ်း ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈလႂ်ၵေႃႈ တွင်းထၢမ်တီႈၼၼ်ႈၶႃႈ။ လပ်းၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ယဝ်ႉၵေႃႈ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်။ ၽယွင်းပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ ၽယွင်းၵေႃႈမီးသွင်သၢႆၶႃႈ မီးသၢႆလမ်လႄႈ သၢႆၽိူၵ်ႇသၢႆၶၢဝ်။ မိူၼ်ၼင်ႇသၢႆႁဝ်းၶႃႈ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇ။ ၶႃႈႁဝ်းလႆႈဢဝ်မၢၵ်ႇဢုၼ်ႇၼႆႉ ဢဝ်မႃးႁုင်ပွင်လေႃးၵၼ်။ ၵူၺ်းၼႃႇ ပေႃးပဵၼ်သၢႆလမ် ပိူၼ်ႈဢဝ်ၼမ်ႉမၼ်းၽီလူးၽီၽၢႆးၵၼ်တေႃႇတေႃႇၶႃႈၼႃႈ ယႃႇပေၵိုင်ႉၵၢင်ႉလႃႈလီၵႂႃႇႁဵတ်းၼႃႈ မၼ်းၶိုၼ်းၶဝ်ႈတူဝ်ႁဝ်းၶိုၼ်းၼေႃႈ။ ပေႃးႁဝ်းဢမ်ႇမီးၵႃႇထႃႇ ဢမ်ႇမီးဢႃႇၸရိယႃႇ တီႈတေၵႅတ်ႇၶႄႁႄႉၵင်ႈပၼ်ႁဝ်း မွင်ၵေႃႉလႃႈလီႁဵတ်းၵႂႃႇ ၸိူင်ႉၼင်ႇသၢႆလမ် ပိူၼ်ႈၵႂႃႇဢဝ်ႁုမ်းဢဝ်ၼမ်ႉမၼ်း ၵူၼ်းတၢႆႁုင်ၼႄႇ ၵူၼ်းတၢႆၽၢႆးၼႄႇ ၸႃႉၸိူဝ်းၼႆႉ မႄႈမၢၼ်းတၢႆၵိူတ်ႇလုၵ်ႈၼႄႇ ၸႃႉၸိူဝ်းၼႆႉ မၼ်းႁဵတ်းႁႂ်ႈၵူၼ်းၼႆႉ ယႃႉတဝ်ႈၵဝ်းတေႃႇၵၼ် ၽူဝ်မေးပိူၼ်ႈႁၵ်ႉၵၼ်ပႅင်းၵၼ်ၵႂႃႇ ယႃႉတဝ်ႈၼႃႈႁိူၼ်းပိူၼ်ႈ ၸီးပွႆးယေးပိူၼ်ႈ ႁႂ်ႈပိူၼ်ႈတႅၵ်ႇယၢႆႈ ႁႂ်ႈပိူၼ်ႈလူႉသုမ်း ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီတွင်ႈတၢင်း သၢႆၽၼ်းၶွင်ၸိူဝ်ႉၶိူဝ်းတႆး။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်ဢမ်ႇလႄႉၵၼ်ၵူဝ်းၵႂၢႆး ၼႂ်းသၢႆတီႈမၼ်းပဵၼ်သၢႆလမ် ၽႂ်လႂ်တေႁဵတ်းဢမ်ႇလႆႈႁၢမ်ႈသီး ၵူၺ်းၼႃႇႁဝ်းၶႃႈ ၺၢၼ်ႇၵူႈသမ်ႇၵူႈလွင်ႈ ၸႃႉၸိူဝ်းၼႆႉ ႁဝ်းၶႃႈလဵပ်ႈႁဵၼ်းႁူႉမႃးယဝ်ႉ ၵျိူဝ်းၸႃးဢဝ်တႃႇတီႈဝုၼ်ႇပုၼ်ႈ တႃႇဝုၼ်ႇပုၼ်ႈၽွၼ်း တီႈမၼ်းတေပဵၼ်ၽွၼ်းလီတေႃႇ ၸိူဝ်ႉၶိူဝ်းႁဝ်းၵႂႃႇၼႃႈ ၼင်ႇႁိုဝ်ၸိူဝ်ႉၶိူဝ်းတေၽႄႈတိူၼ်းၵႂႃႇဝၼ်းတႃႇမိူဝ်းၼႃႈ။ ဢမ်ႇဝႃႈပီႈၼွင်ႉတႆးႁဝ်းၶႃႈ ၵႂႃႇတူၵ်းယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ၵႄႈၵၢင်သၽႃႇဝ ၸၢတ်ႈပၢၼ်လႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမီးၸိူဝ်ႉမီးၶိူဝ်း မီးပီႈမီးၼွင်ႉ မီးပေႃႈမီးမႄႈ မီးပေႃႈမႄႈ မီးလုၵ်ႈ မီးလုၵ်ႈလၢၼ် မီး ပိူၼ်ႈႁွင်ႉဝႃႈ ပေႃႈမႄႈမိူင်းတႆးလႄႈ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ၵူဝ်ယမ်ၼပ်ႉယမ်ယဝ်ႉ ပဵၼ်ပုၼ်ႈၽွၼ်းလီ ဢမ်ႇလႆႈႁႅမ်ငႅၼ်း ဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၵၼ်။ ပေႃးၸိူင်ႉၼင်ႇၼၼ် ၽယွင်းဝႃႇၸႃႇသထေး ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ တေႁဵတ်းႁႂ်ႈၵေႃႉၵူဝ်းၵႂၢႆး မီးတၢင်းၽၢင်ႉသတိ တေလၢတ်ႈဢီႈသင် ပိူၼ်ႈၶုၵ်းၶူၼ်ႉဝူၼ်ႉပႃႈၼႃႈပႃႈလင် ဢလၢင်းပဵၼ်ၼင်ႇၼႆ ႁဵတ်းၵႂႃႇၼင်ႇၼႆ ဢလၢင်းမၼ်းတေၶိုၼ်းၵႃႈၼၼ်ႉ ဢမျၢတ်ႈမၼ်းတေတွၼ်းၵႃႈၼႆႉ သူပ်းတေမေႃဢႃႇၼႃႇ ပဵၼ်တေမေႃယုမ်ႉ ၵူၼ်းၵႃႉၵူၼ်းၶၢႆ မီးလွင်ႈၶဝ်ႈပၢင်ၵုမ်ဝႃႈ ပဵၼ်ၽူႈမီးလင်ႇၵႃႇၵပျႃႇ ပဵၼ်ၽူႈႁွင်ႉၵႂၢမ်းဝႃႈ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇပၢၼ်မႂ်ႇ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၵူဝ်းၵႂၢႆးၼႃႇ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ႁဝ်းတႃႇၵေႃႈ ၸႂ်ႉမိုဝ်းႁဝ်း ၽၢႆႇၶႂႃႁဝ်းၼႆႉ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ႁူဝ်မေးမိုဝ်း တႃသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃ ၸဵတ်ႉဢဝ်ၽၢႆႇသၢႆႉ မႃးႁႃၽၢႆႇၶႂႃသၢမ်ပၢတ်ႈ ၼိဝ်ႉၸီႉၽၢႆႇၶႂႃသၢမ်ပၢတ်ႈ ၼိဝ်ႉၵၢင်ၽၢႆႇၶႂႃသၢမ်ပၢတ်ႈ ႁူဝ်မေးမိုဝ်းၵေႃႈ ပွင်ႇဝႃႈ ၽူႈယႂ်ႇၵူၼ်းလူင် ပိူၼ်ႈမီးဢႃႇၼႃႇ ၼမ်သေႁဝ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ပိူၼ်ႈၼမ်သေႁဝ်း ၼင်ႇႁိုဝ်ပိူၼ်ႈတေမဵတ်ႉတႃႇတေႃႇႁဝ်း ႁဝ်းထိုင်လႆႈၸႂ်ႉႁူဝ်မေးမိုဝ်း တႃသီႇသူပ်းႁဝ်း ၼိဝ်ႉၸီႉၵေႃႈ ပွင်ႇဝႃႈ ၼႂ်းၸုပ်ႈသႅၼ်းလဵဝ်ၵၼ် ဢယွႆႇႁိမ်းႁွမ်းလဵဝ်ၵၼ်ၼႆႉ တၢင်းပဵၼ်ယူႇတၢၼ်ႇၽူဝ်း ၼမ်ဢေႇ မၼ်းပိူင်ႈၵၼ်ၼမ်ၼႆႉ ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း။ ႁဝ်းၸႂ်ႉၼိဝ်ႉၵၢင်ၵေႃႈ ပွင်ႇဝႃႈ ၸိူဝ်းၸႃႉပိူၼ်ႈပဵၼ်ၸုပ်ႈသႅၼ်း ဢယွႆႇဢႃႇယုဢသၢၵ်ႈဢေႇသေႁဝ်း ပဵၼ်ၸုပ်ႈလုၵ်ႈၸုပ်ႈလၢၼ်ၶွင်ႁဝ်းၼႆႉ ၸုပ်ႈၼွင်ႉႁဝ်းၼႆႉ ၼွင်ႉယိင်းၼွင်ႉၸၢႆးႁဝ်းၼႆႉ ပိူၼ်ႈၵေႃႈတေၸူမ်းသိူဝ်းမဵတ်ႉတႃႇယူႇလူၺ်ႈႁဝ်း။ ႁဝ်းပဵၼ်ပီႈဢၢႆႈပီႈၼၢင်းတီႈလီ မီးတၢင်းမဵတ်ႉတႃႇတီႈလီယဝ်ႉ မၼ်းတေယူႇၸွမ်းၵၼ်လႆႈ။ ထိုင်ႁႂ်ႈၸႂ်ႉၼိဝ်ႉၵၢင် ၸဵတ်ႉသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ လႆႈတႃႇၵူႈမိူဝ်ႈၵူႈ ဝၼ်း ပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ တေၸႃႉတႃႉၵေႃႈလႆႈလီ မိူဝ်ႈၽုၵ်ႈၵေႃႈလႆႈလီၶႃႈ။ တၼင်းလႃႇ ဝၼ်းၸၼ် ထီႉ 24 ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ တီႈလႂ်တွင်ႈထၢမ်တီႈၼၼ်ႈ။ ၵႂႃႇယွမ်းတၼ်းၶိုတ်းၵေႃႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇ။ မိူဝ်ႈၼႆႉ ၶႅမ်ႉၼႃႇၼေႃႈ ထတိထေႃးယၢမ်းၶႃႈ။ ပၢႆပေႃးမိူဝ်ႈၼႆႉ ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၽုၵ်ႇသွမ်ႈဢဝ်ႁူဝ်တီႈယူႇ ၼႂ်းလိၼ်ထူဝ်ႇလိၼ်ၶိင် ဢႃႇလူး ၽၵ်းမီႇၽၵ်းႁေႃ ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင် ပဵၼ်ပုၼ်ႈၽွၼ်းလီၼႃႇ။ ပဵၼ်ဝၼ်းၸူမ်ၶၢမ်ႇသၢင်ႇ ၺၢပ်ႈၸၢင်းၵေႃႈလႆႈလီၼႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 23 လိူၼ်ၸဵင်မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၶႃႈဢေႃႈၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉၵေႃႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မွင်ၵေႃႉတႆႈလွင်ႈၼႃႈၵၢၼ် မွင်ၵေႃႉတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈၵႂႃႇတွပ်ႇၵႂႃႇသွပ်ႇ ၵႂႃႇပဵၼ်ဢၵျူဝ်းယႃႈ ၶၢႆႉတီႈႁဵၼ်း ၶၢႆႉတီႈယူႇတီႈၵိၼ်ၼႆႉ ၸႃႉၸိူဝ်းၼႆႉၶႃႈ။ မွင်ၵေႃႉတေဢွၵ်ႇတႃႈပႆတၢင်းၵႆ မွင်ၵေႃႉတေလူင်းဢလၢင်း ၵႂႃႇဝၼ်းတႃမိူဝ်းၼႃႈ ပိုတ်ႇၽုၺ်ႇၶႂၢၵ်ႈတၢင်း မၢၵ်ႈမီးၸီးပွႆးယေး ၽူဝ်မေးၵူဝ်းၵႆႇတႆႈလႆႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိုၼ်းယေးငိုၼ်းၶမ်း ၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ပေႃးပဵၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၶိုင်ပွင်ဝႆႉပၼ်ၸေႉၸုင်ႇယဝ်ႉ ပီႈၼွင်ႉႁဝ်းၶႃႈ တီႈဝဵင်းၵုမ်ၵၢမ် ၽယွင်းၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ လပ်းၽွႆးၵေႃႈ ၸေႉၸုင်ႇယဝ်ႉၶႃႈ။ မၢၵ်ႇၼပ်ႉၵေႃႈ တီႈပေႃႈလဵင်ႉ တေသိုဝ်ႉလူတ်ႉလႃးၵႃးၶီႇမႂ်ႇ တေၵူဝ်းၵႆႇဝႆႉ ၼႂ်းလူတ်ႉလႃးၵႃးၶီႇ 16 ၸၢၼ်ႈလွတ်ႈ လွတ်ႈၽေး လွတ်ႈလၢၼ်ႇ လွတ်ႈၵႂႃႇတႃႇပႆတၢင်းၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ 16 ၸၢၼ်ႈလွတ်ႈ မၢၵ်ႇၼပ်ႉ ပီႈၼွင်ႉႁဝ်းၶႃႈ တီႈတေၵူဝ်းၵႆႇဝႆႉ ႁိူၼ်းၼႂ်းယေး ၼႂ်းလူတ်ႉလႃးၵႃးၶီႇၶွင်ႁဝ်း ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉတၢင်းသၼ်ပူလေး ၼွင်ၵႅဝ်ႈ ပီႈၼွင်ႉႁၢင်လူင် ၵႂႃႇပူႇၸေႃႇတီႈ သႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပူႇၸေႃႇလႆႈတီႈၼၼ်ႈၶႃႈ။ တီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ တီႈသႅင်ႇပိူၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၶႃႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈၵေႃႈဢမ်ႇၸႂ်ႈ မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတီႇမေႃႇ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇဝႃႈ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်း ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်သွင်ႇၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈ။ ၼင်ႇႁိုဝ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ လႆႈႁွမ်သိမ်းဝႆႉ ၼမ်လိူင်ႇၵိုၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ ဢမ်ႇသိူင်ႇသိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ၼႃႈႁိူၼ်းတႃယေး ၼႃႈၵၢၼ်တဵမ်သုၵ်ႉယုင်ႈ မဵတ်ႉတႃႇယူႇလူၺ်ႈၵၼ်လႆႈ လႄႉၵၼ်သုင်သွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၶေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်ပွႆးပိုတ်ႇၽုၺ်ႇမိူင်းတႆး ဝဵင်းမိူင်းမႄႈႁွင်ႈသွၼ်ၶႃႈ ပိူၼ်ႈတေမီးတႄႇဢဝ် လိူၼ်ၸဵင်လွင်ႈ 1 ၶမ်ႈၵႂႃႇ ၵေႃႈၺႃးဝၼ်းတီႈ 6 ၶႃႈ။ ၸၼ်ၼႄႇ ဝၼ်းသဝ်တီႈ 6 တေငဝ်ႈၵႂႃႇတေႃႇပေႃးထိုင်ဝၼ်းတီႈ 10 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၽႂ်လႂ်တီႈမီးတၢင်းၵဵဝ်ႇၸႃး တႃႇတီႈတေပဵၼ်ၵူၼ်းၵႃႉၼၢႆးၶၢႆ ၵေႃႈၵပ်းသိုပ်ႇမိူဝ်းၶႃႈ တီႈမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်တေမိူဝ်းဢဵၼ်းဢၢၼ်း တီႈတေမိူဝ်းလႄႇ မိူဝ်းၸိမ်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶွင်ပီႈၼွင်ႉတႆးႁဝ်း ပိူၼ်ႈတေပိုတ်ႇၽုၺ်ႇ ႁၢင်ႈၽၢင်တၢင်း ႁၢင်ႈလီၽိင်ႈထုင်းပၢႆးမွၼ်း ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး တေလႆႈဢဝ်ပၢႆးမွၼ်းတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ႁၢင်ႈၽၢင်တၢင်းႁၢင်ႈလီ ၶွင်ၵၢၼ်ၵျွင်းႁွင်ႈဝတ်ႉ ၸွမ်းဝၢၼ်ႈၸွမ်းၼႃးၵေႃႈယဝ်ႉ ပိူၼ်ႈတေၵဵဝ်ႇၸႃး ပိုတ်ႇၽုၺ်ႇပျႃးၼႄပၼ် ဢၵၼ်ႇတုၵ ၶႅၵ်ႇဝၢၼ်ႈၶႅၵ်ႇမိူင်းၵၼ် တႄႇဝၼ်းတီႈ 6 တေႃႇပေႃးထိုင်ဝၼ်းတီႈ 10 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ။ ပီႈၼွင်ႉမိူင်းမႄႈႁွင်ႈသွၼ် ပိူၼ်ႈၵေႃႈႁူမ်ၸူမ်းပႂ်ႉထႃႈ ႁပ်ႉတွၼ်ႈဢၵၼ်ႇတုၵ ၶႅၵ်ႇၵူႈဝၢၼ်ႈၵူႈမိူင်း ၵူႈၽႃႇသႃႇ ၵူႈသႃႇသၼႃႇယူႇယဝ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃး မိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈၼေႃႈ။ ၵၼ်ႇတေႃးတေႃး တီႈလႆႈၵႂႃႇၵၢတ်ႇၵႂႃႇၵျႃႇ ၵႂၢမ်းတၼ်းၶိုတ်းပိူၼ်ႈ မိူဝ်ႈပီမႂ်ႇတႆး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇလႆႈတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ၵူၼ်းတၼင်းၼူၺ်ႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁၢင်ႈလီ ပေႃႈၸေးလေး မိူဝ်ႈပုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်လႆႈၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼဵင်ႈၵႅပ်ႉၼိုင်ႈၼေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လုင်းၶႃႈ။ လုင်းၶႃႈ။ ဢေႃႈၶႃႈ။ ၶႃႈၶႂ်ႈထၢမ်ဢၼ် ဢေႃႈ ပေႃးလိူၼ်ၼႆႉ ၵူၼ်းဝၼ်းၽတ်း တႅင်ႇငၢၼ်းၸွင်ႇလႆႈၶႃႈၼႃႇ။ ပေႃးပဵၼ်လၢႆးပႂ်ႉလိူၼ် 4 ၶႃႈ မၼ်းပဵၼ်လိူၼ်ၸဵင် မၼ်းပဵၼ်လိူၼ်ၵိၵ်ႉၼေႃႈ။ ဢေႃႈၶႃႈ။ ယွၼ်ႉဢဝ်တူၺ်းဢၵျၢင်ႉၵၼ်ၵွၼ်ႇၼေႃႈ။ ပေႃးလိူၼ် 4 လိူၼ် 4 မႂ်ႇ မွၵ်ႈလိူၼ် 3 လွင်ႈၼႆႉၵေႃႈ ထူဝ်းႁႃလႄႈ တေလၢတ်ႈၼႄပၼ်ၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇၼႆႉ။ ယူႇတၢင်းလွႆသၵဵတ်းၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိတၢင်းၼမ်ႉၸၢင်ၶႃႈ။ ၼမ်ႉၸၢင်ဝၢၼ်ႈလႂ်ၼႆႉ။ ဝၢၼ်ႈႁႆးၽၵ်းဢေႃႈ။ ဢေႃႈ ပီႈၼွင်ႉႁႆးၽၵ်း ႁိမ်းမိူင်းၼၢႆးၼႆႉၼႄႇ။ ဢေႃႈ ၸႂ်ႈၶႃႈ။ လူဝ်ႇ မႃးယၢၼ်မႃးႁိုင်ဢေႃႈၼႄႇ။ ဢေႃႈ မႃး 20 ပီပၢႆဢေႃႈ။ တမ်းပႆႇလႆႈမေး။ ၸႂ်ႈၶႃႈ လုၵ်ႈၶႃႈဢေႃႈ။ ဢေႃႈ။ လုၵ်ႈသၢဝ်ၶႃႈ။ လီ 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 ပဵၼ်ႁၢင်ႈပႂ်ႉလိူၼ် 4 ၼႃႇလုၵ်ႈၼႃႇ။ ဢေႃႈၶႃႈ မၼ်းပဵၼ်ၵူၼ်းဝၼ်းၽတ်းၶႃႈၼႃႇ။ ပဵၼ်ႁၢင်ႈ ပဵၼ်ႁၢင်ႈလႆႈၶႃႈ လုၵ်ႈၼေႃႈ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၶႃႈ ၶႂ်ႈထၢမ် ပေႃႈဝႃႈ။ ဢေႃႈ။ ၶႃႈတေသိုဝ်ႉထူဝ်းရသပ်းမႂ်ႇ ပေႃႈ လုၵ်ႈၸၢႆးၶႃႈ သိုဝ်ႉဝၼ်းလႂ်လီၶႃႈၼႃႇ။ လုၵ်ႈၸၢႆးၵိူတ်ႇဝၼ်းသင်ၶႃႈလႃႇ။ ဝၼ်းသဝ်ဢေႃႈ။ ၸၼ်ၼႆႉ ဝၼ်းသဝ် သိုဝ်ႉတၼင်းလႃႇ ဝၼ်းၸၼ်ထီႉ 24 ၶႅမ်ႉၼႃႇၼႃႇလုၵ်ႈ။ ဢေႃႈ ဝၼ်းၸၼ်ၶႃႈၼေႃႈ။ ဢေႃႈၶႃႈလုၵ်ႈ ယႃႇပေၸႂ်ႉသီၶဵဝ် ယႃႇပေၸႂ်ႉသီပိူင်မၢၵ်ႇၸွၵ်း သီသူမ်ႈ ယႃႇပေၸႂ်ႉၼႃႇ။ ဢေႃႈၶႃႈ ပဵၼ်သီယၢင်ႇလီၶႃႈပေႃႈ။ ၸႂ်ႉသီမူၼ်ႇၵေႃႈလႆႈလုၵ်ႈ ၸႂ်ႉသီမူၼ်ႇ မူၼ်ႇၼုမ်ႇၼေႃႈ။ ဢေႃႈၶႃႈ ဢေႃႈၶႃႈ။ တီႈမၼ်းဢွၵ်ႇပဵၼ်မိူၼ်ၼင်ႇမဵတ်ႉငိုၼ်းမဵတ်ႉပျႃးၼၼ်ႉၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ မိူဝ်ႈလဵဝ်။ ဢေႃႈ ယူႇဝႆႉၵုင်းထဵပ်ႈဢေႃႈ။ ဢေႃႈ ယူႇၵုင်းထဵပ်ႈၼေႃႈ။ ၽုၵ်ႈၸေႃႇတဵၼ်းတီႈလႂ်ၼႆႉ ၵုင်းထဵပ်ႈၼႆႉ။ ၶႃႈ ၵႆႉၸႂ်ႉဢၼ်ၼႆႉ တႆးၵေႃႉၶႃႈ သူင်ႇမႃးမႅင်ႇဝႆႉၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ ယႃႇလႆႈၵူဝ်းၵႆႇၵၼ်ယူႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ဢေႃႈၶႃႈ ယိၼ်းလီၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈလုင်း ဢေႃႈ ၶႃႈၶႂ်ႈယွၼ်းထၢမ်ၶႃႈဝႃႈ ဢေႃႈ ပေႃးပိုတ်ႇလၢၼ်ႉၼႆႉ ဝၼ်းလႂ်တေလီၶႃႈ။ ၵူၼ်းဝၼ်းသင်ၶႃႈလႃႇ မႄႈလဵင်ႉ။ ဢေႃႈ ၵူၼ်းဝၼ်းၸၼ်ၼေႃႈ။ တၼင်းလႃႇ ဝၼ်းၸၼ် တေၶၢႆၶူဝ်းၵုၼ်ႇၼႆႉၵေႃႈဝႃႈႁိုဝ်။ ဢေႃႈ ၶၢႆၶူဝ်းၵုၼ်ႇၶႃႈ ၶၢႆပဵၼ်ၶူဝ်း ယူႇတၢင်းလႂ်လႃႇ။ ယူႇမႄႈလိမ်းဢေႃႈ။ မႄႈလိမ်းၼႆႉၼေႃႈ။ ဝၼ်းထီႉ 24 ၼႆႉ ၶႅမ်ႉၼႃႇၶႃႈ။ တၼင်းလႃႇ ဝၼ်းၸၼ်ထီႉ 24 ၼႆႉၼႃႇ။ ဢေႃႈ ဢေႃႈ ဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ၸွင်ႇပႃးလႆႈတႆးတဵၼ်းႁေပွၵ်ႈႁိုဝ်။ တႆးဢေႃႈ။ တႆးမႃးႁိုင်ယဝ်ႉၶႃႈၼႄႇ။ ဢေႃႈ တႆးမႃးလၢႆပီယဝ်ႉၶႃႈ။ ၶႃႈ ပုၵ်ႈၸေႃႇတီႈလႂ်လႃႇလုၵ်ႈ။ တီႈဝတ်ႉၽြႃးသိင်ဢေႃႈ။ ဢေႃႈ ဝတ်ႉၽြႃးသိင်ၼေႃႈ။ ၸႃႇတိမိူင်းလႂ်လႃႇၼႆႉ။ ၸႃႇတိမိူင်းၵဵင်းတွင်းဢေႃႈ။ ၼွင်ႉၵဵင်းတွင်းၼေႃႈ။ ဢေႃႈ။ တၼင်းလႃႇ ဝၼ်းၸၼ်ထီႉ 24 လႃႈ ၸဝ်ႈတီႈၸဝ်ႈတၢင်းပႃးၼႃႈလုၵ်ႈၼႃႈ။ ဢေႃႈ ဢေႃႈ။ ၶႃႈ ယိၼ်းလီလုၵ်ႈ ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈ မႂ်ႇသုင် ၶႃႈ ၸူမ်းမႃးၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ဢၼ် မိူဝ်ႈၶမ်ႈဝႃး ၶႃႈတႆႈတဵၼ်း ဢေႃႈ ဢၼ်ၼၼ်ႉၼႆႉၵေႃႈ မၼ်းၽၢႆႇတဵၼ်းၽၢႆႇသၢႆႉၼႆႉ မၼ်းတေမွတ်ႇၵႂႃႇပႅတ်ႈၼၼ်ႉၼေႃႈ။ မၼ်း မွၵ်ႈ လူင်း မၼ်းမွတ်ႇပႅတ်ႈ။ လူင်းမွၵ်ႈၵႃႈႁိုဝ်လႃႇလုၵ်ႈ။ ၵိုင်ႇပၼ်ၼမ်ဢေႃႈၶႃႈ။ ဢေႃႈ မွၵ်ႈၵိုတ်းထႅင်ႈမွၵ်ႈ 3-4 ၼိဝ်ႉၼႆႉၶႃႈၼေႃႈ။ ဢေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းဢဵင်ႇၵႃႇမိူၼ်ၵၼ်ၶႃႈ။ ဢသၢၵ်ႈၵႃႈႁိုဝ်လႃႇလုၵ်ႈ။ ၶႃႈလႆႈ 32 မေးၶႃႈတႄႉ 28 ၶႃႈ။ ဢေႃႈ 28 လႄႈ 32 မီးလုၵ်ႈၸွမ်းၵၼ်လၢႆၵေႃႉ။ ၵေႃႉလဵဝ်ၶႃႈ။ ၵေႃႉလဵဝ် ဝၼ်းသင်လုၵ်ႈ။ ဝၼ်းဢႃးတိတ်ႉၶႃႈ။ တၼင်းၼူၺ်ႇ 7 ၶူပ်ႇၶႃႈ။ 7 ၶူပ်ႇၼေႃႈ။ ၵႂႃႇပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်ၶႃႈ။ ဢေႃႈ တီႈဝဵင်းၵုမ်ၵၢမ်ၼႆႉၼေႃႈ။ ဢေႃႈၶႃႈ။ ပေႃးတေလၢတ်ႈၼႄပၼ် ၸွင်ႇတေၸႂ်လမ်ႁိုဝ်။ ၸႂ်လမ်ၶႃႈ။ ယႃႇပေၵႆႉၸႂ်လမ်ႁင်းၵၼ် တင်းၽူဝ်တင်းမေးၼႃႇ။ ဢေႃႈ ပေႃးႁဝ်းဢမ်ႇၸႂ်လမ်ယဝ်ႉ ပေႃးႁဝ်းမဵတ်ႉတႃႇတေႃႇၵၼ်ယဝ်ႉ ဢုပ်ႇဢူဝ်းၵၼ်လီလီ တိူင်ႇပၢင်ႇၵၼ်လီလီ မီးသင်ၵေႃႈလၢတ်ႈၼႄတေႃႇၵၼ်လီလီ သိုဝ်ႈယူဝ်းတေႃႇၵၼ်ယဝ်ႉၼႆၵေႃႈ တေႁဵတ်းႁႂ်ႈလုၵ်ႈၶဝ်မီးငိုၼ်းၶမ်းၼမ်ၶိုၼ်ႈၼေႃႈ။ ဢေႃႈၶႃႈ။ လႅမ်ႈၼႆႉ မၼ်းပဵၼ်လႅမ်ႈငိုၼ်းလႅမ်ႈၶမ်းၼႃႇလုၵ်ႈၼႃႇ။ ဢေႃႈၶႃႈ။ လႅမ်ႈၸေႈၽိူၵ်ႇၼၼ်ႉ တီႈမိူဝ်ႈပူၼ်ႉမႃးၼၼ်ႉၵေႃႈ ပိူဝ်ႈဝႃႈ မွင်မဵဝ်းၼႃႇ ဢီႈသင်ဢီႈလီၼေႃႈ ၼေႃႈ ၵမ်းၵေႃႈ ၵဝ်ၸႂ်လမ် မႂ်းၸႂ်လမ်ၵဝ် ၸိူင်ႉၼႆ ၼႃႇ။ ဢေႃႈၶႃႈ။ ပေႃးလုၵ်ႈၶဝ်ၶႅဝ်ႉယွမ်းတီႈလႂ် မူၼ်ႉမဵၼ်းတီႈလႂ် တင်းၽူဝ်တင်းမေးလႆႈၼႃႈႁိူၼ်းတႃယေး လုၵ်ႈၶဝ်တေမီးငိုၼ်းၶမ်းၼမ်ၼေႃႈ။ ဢေႃႈၶႃႈ။ တီႈလုၵ်ႈၶဝ်ႁဵတ်းမႃးႁႃလႆႈ လုၵ်ႈၶဝ်တေလႆႈၸႂ်ႉၸၢမ်းၼႆၼႃႇ။ ဢေႃႈၶႃႈ။ မီးၽေးၶဵၼ်ဢၼ်တရေႁင်လုၵ်ႈ မၼ်းထိုင်ၽွင်းယၢမ်းလုၵ်ႈၶဝ် တၢၼ်ႇတေၵႄႈလိတ်ႈၵႄႈၶႆမူၼ်ႉမႄးယဝ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းလီပွင်ႇၸႂ်ၼေႃႈ။ ဢေႃႈၶႃႈ ဢေႃႈၶႃႈ ပွင်ႇၸႂ်ၶႃႈ။ ပၼ်ႁႅင်းၸႂ်ၼႃႇလုၵ်ႈ ၸႃႇတိမိူင်းလႂ်လုၵ်ႈ။ ၵေးသီးၶႃႈ။ ဢေႃႈ ပီႈၼွင်ႉၵေးသီးၼႃႇ။ မေးတီႈဝဵင်းမိူင်းယႂ်ၶႃႈ။ မေးတီႈလႂ်ၵေႃႈ။ မေးၶႃႈတႄႉ ပဵၼ်ၵူၼ်းမိူင်းယႂ်ၶႃႈ။ ဢေႃႈ ပီႈၼွင်ႉမိူင်းယႂ်လႄႈ ၵေးသီး မႃးၺႃးၵၼ်မိူင်းထႆးၼႆႉၼေႃႈ။ ဢေႃႈၶႃႈ။ ႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ယိၼ်းလီယိၼ်းၸူမ်းၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၼႆႉ ၶဝ်ႈမႃး သဝ်ႁိူၼ်းၼႃႇ။ ဢေႃႈ မၼ်းတေၵူပ်ႉလီၶႃႈ တေၵိၼ်လီဢႃႈ။ ဢေႃႈ ၵိူတ်ႇဝၼ်းသင်ၶႃႈလႃႇၼၼ်ႉ။ ၵိူတ်ႇဝၼ်းသဝ်ဢႃႈ။ ၸၼ်ၼႆႉ ဝၼ်းသဝ်ၼႆၼေႃႈ။ ဢေႃႈ။ ၵမ်း တေႁဵတ်းထပ်ႈလဵဝ်ၼႆ သွင်ထပ်ႈ။ ထပ်ႈလဵဝ်ၼႃႇ။ ထပ်ႈလဵဝ်ၵူၺ်းၼေႃႈ။ ႁဵတ်းမိူင်းထႆးၼႆႉ မိူင်းတႆးၶႃႈၼႆႉ။ မိူင်းထႆးဢႃႈ။ မိူင်းထႆးတၢင်းလႂ်လႃႇ ပေႃႈလဵင်ႉ။ တၢင်းမႄႈၸူဝ်ႈၼႃႇ။ တၢင်းမႄႈၸူဝ်ႈၼေႃႈ။ ၵမ်းထႅင်ႈ 5 မိၼိတ်ႉ ထူဝ်းမႃး တေတူၺ်းပၼ်ၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၶုမ်ၵႂၢမ်းၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ ပီႈၼွင်ႉၸႆးပၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ တီႈႁိူၼ်းတီႈယေး ၼင်ႇႁိုဝ် တီႈႁိူၼ်းတီႈယေး ဢုတ်ႉၸႃႇပိတ်ႉၸေး ၽူဝ်မေးႁဝ်းၶႃႈ တေမီးၵၢမ်ႇၸတႃႇဝႃႇသၼႃႇ တီႈႁိူဝ်ႈႁိူင်းပိူင်းသႂ် တူၵ်းယူႇၼႂ်းသၽႃႇဝ ၸၢတ်ႈပၢၼ်လႂ်သေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇ ပေႃးမူတ်းပေႃးသႂ် ပေႃးမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၵဵဝ်ႇၸႃး တေပႃးႁဝ်းၶႃႈ လႆႈၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇၵႂႃႇၼႃႈ။ ပူႇၸေႃႇၵူဝ်းၵႆႇတႆႈ ၸိူဝ်းၸႃႉတွင်ႈထၢမ် တေတႆႈဢဝ်ၸူၵ်ႈဢဝ်လၢပ်ႈ ပေႃႈၸေးလေး တႃႇဝုၼ်ပုၼ်ႈၽွၼ်း တႆႈဢဝ်ၸူၵ်ႈဢဝ်လၢပ်ႈၼၼ်ႉၵေႃႈ ယွၼ်ႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼၼ်ႉ ၶႅမ်ႉၼႃႇ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈၼၼ်ႉၶႃႈၼေႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းၼႄႇ မီးလွင်ႈၶေႉလွင်ႈၶဵင်ႇၼႄႇ လုၵ်ႈလၢင်းလုၵ်ႈလၢၼ် ဢွၵ်ႇတႃႈပႆတၢင်း လူင်းဢလၢင်း ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၽူဝ်မေး တေၵူဝ်းၵႆႇတႆႈ မီးလွင်ႈၶေႉလွင်ႈၶဵင်ႇ ၵူဝ်းၵႆႇၽႆးၸပ်းတဵၼ်းတႆႈ တၼင်းလႃႇ ဝၼ်းၸၼ်တီႈ 24 ပွၵ်ႈတႃႇႁူး ဝၼ်းပုတ်ႉတီႈ 26 သွၵ်ႉၵျႃႇ ဝၼ်းသုၵ်းတီႈ 28 ၸႃႉၸိူဝ်းၼႆႉ ၶႅမ်ႉၼႃႇၼေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼၼ်ႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပၵၢၼ် မိူင်းၽၢင် ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇဢေႃႈ မိူင်းတွမ်ႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်ႉၸႅင်ႉၸေႉ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူႈ ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ ပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပူႇၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢိင်ၽိမ် သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၼႂ်းၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်ႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈလူင်းဢလၢင်း ပူၵ်းႁိူၼ်းပူၵ်းသႅင်မႂ်ႇ။ ပေႃးၸိူင်ႉၼင်ႇၼၼ် ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၼွင်ႉၼၢင်းပေႇ ၶၢႆႉၵႂႃႇယူႇတီႈလႂ်ၶႃႈ တေယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၼႂ်းဝဵင်းဝဵင်းႁႅင်ၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၵူၼ်းတၼင်းၼူၺ်ႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁၢင်ႈလီ ပေႃႈၸေးလေး ပိူၼ်ႈလႄႇၵၼ်ၵႂႃႇသိုဝ်ႉ ဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ဝၼ်းဢၢင်ႇၵႃး ဝၼ်းၵၢၼ်းၶႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉဝဵင်းလမ်းပၢင်း ပူႇၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ ၵႂႃႇႁဵတ်းၵၢၼ်ၵေႃႈယဝ်ႉ ၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈသီလႅင် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶဵဝ် ၶဵဝ်ၼုမ်ႇၶဵဝ်ထဝ်ႈ သီလိူင် လိူင်ၼုမ်ႇလိူင်ထဝ်ႈ သီပိူၵ်ႇမၢၵ်ႇၸွၵ်း သီသွမ်ႇထဝ်ႈသွမ်ႇၼုမ်ႇ သီၶွင်ႇၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇႁၢင်ႈၶိူင်ႈယဝ်ႉၼႄႇ ႁဵတ်းၵႅင်ႈၼွၼ်းလူင်းတီႈၼွၼ်းယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ၵွပ်ႈပိူဝ်ႈဝႃႈ ႁဝ်းယူႇၼႂ်းလူၵ်ႈၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ႁဝ်းၶႃႈလူင်းဢလၢင်းႁဵတ်းလွင်ႈလႂ်ၵေႃႈယဝ်ႉ တႃႇတီႈတေမႃးလဵင်ႉသၢႆၸႂ်ဢသၢၵ်ႈၶွင်ႁဝ်းလႄႈ ၼႃႈႁိူၼ်းၶွင်ႁဝ်း ၼင်ႇႁိုဝ်ႁဝ်းတေႁဵတ်းတေႃႇၵေႃႈမၢၼ်ႇ ၵႂႃႇတၢင်းလႂ်ပႆတၢင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ။ ၵၢၼ်ဢွၵ်ႇႁိူၼ်း ပိူၼ်ႈလႄႇၵၼ်ဢွၵ်ႇလင်ႁိူၼ်း ဢွၵ်ႇၶၢင်ႈႁိူၼ်း ဢွၵ်ႇၵျွၵ်ႉ ဢွၵ်ႇၽၵ်းတူပႃႈတႅင်း ပိူၼ်ႈလႄႇၵၼ်ၶႃႈ ပိူၼ်ႈလႄႇၵၼ်ဢွၵ်ႇၼႃႈႁိူၼ်း။ ဝႆႈၽြႃး ၵူမ်ႈၶွမ်ႈၼွမ်းဝႆႈတေႃႇၸဝ်ႈတီႈၸဝ်ႈတၢင်း ပိၵ်ႉၽၵ်းတူ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇဢွၼ်တၢင်း ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းမႄႈသၢႆၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢပ်ႈ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈထႅင်ႈဢိတ်းလဵဝ်ၶႃႈ။ မိူဝ်ႈၵူႈပွၵ်ႈယူႇၽၢႆႇသၢႆႉမိုဝ်း မိူဝ်ႈလဵဝ်ၶၢႆႉၵႂႃႇယူႇၽၢႆႇၶႂႃမိုဝ်း ၵႂႃႇတီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ သႅင်ႇလၢၼ်ႉၸိုဝ်ႈဝႃႈ ၾၢႆႉတွင်း ပုၵ်ႈၸေႃႇလႆႈတီႈၼၼ်ႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈၸီႇလႄႈၶႃႈ။ ဢေႃႈၶႃႈ။ မႃးလိူၼ်မႂ်ႇၼႆႉ ပဵၼ်ဝၼ်းပႅတ်ႇ ၵူၼ်းဝၼ်းႁၢင်ႈၶႃႈ ၽႂ်လႂ်ၵေႃႈဢမ်ႇႁူႉသၵ်းၵေႃႉ ၼမ်မႃး ၼမ်မႃး တီႈႁဝ်းယူႇၼႆႉ ၽႂ်ၵေႃႈဢမ်ႇႁူႉၶႃႈ။ ဝၼ်းပႅတ်ႇ ဝၼ်းႁၢင်ႈၼႆႁၼ်ႉၼႄႇ။ ဢေႃႈၶႃႈ။ ၵျႃႇတေလႄႈ ၸၼေႇၶႃႈ ၽတ်းလႄႈသဝ် သဝ်လႄႈၽတ်းဢေႃႈ။ ၼႆႉၶႃႈဝႃႈလႄႈဝႃႈ ပႅတ်ႇၼႆႉ မႃးပႅတ်ႇဝၼ်းသဝ်ၵၼ်ၼႃႇ။ ၵျႃႇတေလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းၼႆၼေႃႈ။ ဢေႃႈ ဢေႃႈ ၶႃႈပဵၼ်ၵူၼ်းဝၼ်းသဝ် ၶႂ်ႈတွင်းဝႆႉဢေႃႈ။ ဢေႃႈ ဢေႃႈ ၸူမ်းဢေႃႈၶႃႈ။ ၵႂႃႇပုၵ်ႈၸေႃႇတဵၼ်းၵၼ်တီႈလႂ်လႃႇၼႆႉ။ ၶႃႈ ၶႃႈၵေႃႈ။ ၵႂႃႇပုၵ်ႈၸေႃႇတဵၼ်းၵၼ်တီႈလႂ်။ ပုၵ်ႈတဵၼ်း ပုၵ်ႈၸေႃႇတဵၼ်း ၼမ်ႉမေႃႇသၢဝ်းဝႃးဢေႃႈ။ တီႈၼမ်ႉမေႃႇသၢဝ်းဝႃး တီႈၼၼ်ႈမီးတီႈလဵဝ်ၵူၺ်းၼႃႇ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ ၶႂ်ႈယွၼ်းထၢမ် ဢေႃႈ တီႈသီႇလူတ်ႉ လႆႈ လႆႈဝၼ်းလႂ်ၶႃႈၼႆႉ။ ႁႄႇလူဝ်ႇ ပေႃႈလဵင်ႉ ၵိူတ်ႇဝၼ်းႁင်လႃႇၼႆႉ။ ပဵၼ်လၢၼ်ၶႃႈဢေႃႈ။ ၵိူတ်ႇဝၼ်းႁင်လႃႇ။ ပဵၼ်ဝၼ်းပုတ်ႉ မႄႈၵေႃႈပဵၼ်ဝၼ်းပုတ်ႉ လုၵ်ႈၼၼ်ႉပဵၼ်ဝၼ်းၽတ်းၼႆၶႃႈဝႃႈ။ လူတ်ႉၵီႈဢဝ် လူတ်ႉၶိူင်ႈၶႃႈ။ လႆႈ လႆႈ။ ၸႂ်ႉသီယၢင်ႇႁူႉၶႃႈ။ ၵေႃႉၼိုင်ႈၵေႃႈဝၼ်းပုတ်ႉ ၵေႃႉၼိုင်ႈဝၼ်းၽတ်းၼႆၼႄႇ။ မၼ်းၸႂ်ႈ လုၵ်ႈပဵၼ်ဝၼ်းၽတ်းၶႃႈ ၽူဝ်မေးလႆႈဝၼ်းပုတ်ႉမိူၼ်ၵၼ်ၶႃႈ။ ဝၼ်းပုတ်ႉမိူၼ်ၵၼ်ၼေႃႈ။ ၸႂ်ႉသီၶၢဝ် သီလႅင်ၶႅမ်ႉၼႃႇ ၶၢဝ်ယူဝ်းယူဝ်း လႅင်ယူဝ်းယူဝ်း လႅင်လေႃးၶၢဝ် ၶၢဝ်လေႃးလႅင် လႆႈလီၼေႃႈ။ ဢေႃႈ ၶႃႈ သိုဝ်ႉဝၼ်းတၼင်းလႃႇ ဝၼ်းၸၼ်ထီႉ 24 ၼႃႇလုၵ်ႈၼႃႇ။ ဢေႃႈ တေႃႇ ပေႃးဢမ်ႇတၼ်း မၼ်းတၼ်းထီႉ 24 ၵၼ်လူး။ ပေႃးဢမ်ႇတၼ်း 24 ၵေႃႈ 26 26 လႆႈ 28 လႆႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇၵဵင်းမႆႇၼႆႉဢေႃႈ။ ၵဵင်းမႆႇတၢင်းလႂ်လႃႇ။ တၢင်းလႂ် သၵ်ႉၵဵတ်ႉၼႆႉၶႃႈၼႆႉ။ လူဝ်ႇ လူဝ်ႇ ပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ ဝဵင်းၵုမ်ၵၢမ်ဢေႃႈ။ တီႈဝဵင်းၵုမ်ၵၢမ်ၼေႃႈ။ ၸႂ်ႈတီႈမိူင်းလႂ်ၼႆႉ။ လၢႆးၶႃႈ။ ပီႈၼွင်ႉလၢႆးၶႃႈၼေႃႈ။ ဢေႃႈ။ တွင်းလႆႈၼေႃႈလုၵ်ႈၼေႃႈ။ ဢေႃႈ တွင်းၶႃႈ တွင်းၶႃႈ။ ယိၼ်းလီလုၵ်ႈ မႂ်ႇသုင်။ ဢွၵ်ႇလၢႆမူင်းၶႃႈပေႃႈ။ ဢွၼ်တၢင်းၵၢင်ဝၼ်းတဵင်ႈ 8 မူင်းၶႂၢႆး ၵႂႃႇႁႃၵၢင်ဝၼ်းတဵင်ႈ 12 ၼႃႇရီႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ၵဵဝ်ႇလူၺ်ႈလွင်ႈသဝ်ႁိူၼ်းၼေႃႈ လုၵ်ႈၼေႃႈ။ ၶႃႈ။ ပေႃးၼႆၵေႃႈ မီး 19 တူၼ်ႈ 20 တူၼ်ႈၵေႃႈ လႆႈလီၶႃႈဢေႃႈ။ ဢေႃႈ ဢေႃႈ ဢေႃႈ။ 19 တူၼ်ႈ 20 တူၼ်ႈ 23 တူၼ်ႈ လႆႈလီၼႃႇ။ ဢေႃႈၶႃႈ 19 တူၼ်ႈၼေႃႈ။ ဢေႃႈၶႃႈ ဢေႃႈၶႃႈၼေႃႈ။ ဢေႃႈၶႃႈ။ ၶွပ်ႈပုၵ်ႈၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ် မိူဝ်ႈလဵဝ်။ မီးၸူဝ်ႈၼႆႉ ၵသဵတ်ႇမႂ်ႇၼႆႉ။ ဢေႃႈ ၵႂႃႇပုၵ်ႈၸေႃႇတီႈလႂ်လႃႇ တီႈဝတ်ႉၽြႃးသိင်ႇၼႃႇ တီႈဝဵင်းၵုမ်ၵၢမ်။ တီႈဝတ်ႉဢႃႈ ဝတ်ႉ တီႈဝတ်ႉၽြႃးသိင်ႇႁၼ်ႉၼႃႇ။ ၶႃႈ ဢေႃႈ မႄႈ ဢေႃႈ မႄႈၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း မႂ်ႇသုင် ၸူမ်းၸွမ်းၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ၸူမ်းသိူဝ်း ၵူမ်ႈၵွမ်ႈၼွမ်းဝႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉၶႃႈ ပူႇၸေႃႇတီႈမႄႈသူၺ်ႇၶႃႈၼႃႈ။ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ ၶွင်မီးၵႃႇထႃႇ ၶွင်မီးဢၸရိယႃႇ တႃႇႁဝ်းတေလႆႈပူႇၸေႃႇမႃးၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း။ တၢင်းမႄႈသူၺ်ႇ ပူႇၸေႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပူႇၸေႃႇတီႈၼၼ်ႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ၵၢမ်ႇၸတႃႇဝႃႇသၼႃႇႁဝ်း ၽူဝ်ၵိူတ်ႇဝၼ်းၼၼ်ႉ မေးၵိူတ်ႇဝၼ်းၼႆႉ တေၵူဝ်းၵွႆႇၽြႃးပဵၼ်ၸဝ်ႈၼင်ႇႁိုဝ်လီ တေလူႇသၢင်ႈၵၢၼ်းၼင်ႇႁိုဝ်လီ ပေႃႈၸေးလေး တွင်ႈထၢမ်တိူင်ႇပၢင်ႇ တီႈမၢႆၽူင်းၶႃႈ ပေႃႈၸေးလေး ပၼ်ၵဝ်ႇလႆႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၶႃႈ။ မိူဝ်ႈၽုၵ်ႈ ပဵၼ်တၼင်းလႃႇ ဝၼ်းၸၼ် တီႈ 24 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸၢတ်ႈၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸၢတ်ႈၵိူတ်ႇပီငူးဢွၼ်ႇၶႃႈ။ တၼင်းလႃႇ ဝၼ်းၸၼ် မိူဝ်ႈၽုၵ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၼေႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈ ပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼႃးလိၼ် ဢမ်ႇလီတေၸႃႉယႃႉဝဵၵ်ႈ ၸွၼ်ႉယႃႉထူမ်ၼႃးလိၼ်။ ၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ယဝ်ႉၵေႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ သိုဝ်ႉသတ်းလဵင်ႉလႆႈ လီငိူင်ႉဝႄႈ မူမဵဝ်းလဵဝ်။ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉ တီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈသီႇ ဝၼ်းလီၼီႈပဵင်း ပဵၼ်ဝၼ်းလွတ်ႈလႅဝ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈဝၢၼ်ႈၸဝ်ႈမိူင်း တေႁိူဝ်ႈႁိူင်းပိူင်းသႂ် တူဝ်းတွၼ်းၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၶႃႈ သၢႆၶူၼ်ႁူဝ်ၵေႃႈ လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီ။ တႆးတီႈၼင်ႈ ၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇ ပၼ်ၶူးၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸေႈၼမ်လိူင်ႇၶေႃႈ ယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း ၶျႃႉပၵ်းပိူင် ယိူင်းမၢႆ ၸမ်ၵႆတွၼ်ႈလႆႈသေတႃႉၼႆၵေႃႈ ၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ႁႂ်ႈလႆႈၸမ်ၸေးၸိမ်ႇ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီးၼၼ်ႉၵေႃႈ ၸၢတ်ႈပၢၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။